ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၶႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈတၢင်းႁွင်ႈပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းၼႆႉၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈႁဝ်းၶႃႈ ၶၢဝ်းယၢမ်းၵၢင်ၼႂ် 10 မူင်း ပဵၼ်ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆႉၶႃႈၼေႃႈ။ ႁဝ်းၶႃႈမႃးႁူပ်ႉထူပ်းၵၼ်မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 14 ၼႆႉၶႃႈ၊ ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႆႉၶႃႈဢေႃႈ။ ပီတႆးႁဝ်းၶႃႈၵေႃႈ 2120 ၼီႈ လိူၼ် 5 လွင်ႈ 13 ၶမ်ႈ တီႈၼႂ်းဝၼ်းဢင်းၵၢၼ်းၼႆႉၶႃႈၵေႃႈ ပဵၼ်ဝၼ်းသၢင်းၵႅၼ်ႇတူၵ်းၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ဝၼ်းသၢင်းၵႅၼ်ႇတူၵ်း သၢင်းၵႅၼ်ႇၶိုၼ်ႈဝၼ်းၼဝ်ႈ ၸိူဝ်းၼႆႉ မိူင်းတႆးလႄႈမိူင်းထႆးၵေႃႈ တေပိူင်ႈၵၼ် 1 ဝၼ်းၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ၼပ်ႉမၼ်းၵေႃႈ တေဢမ်ႇမိူၼ်ၵၼ်ၼႆႉၶႃႈဢေႃႈ။ ၸွမ်းၼင်ႇၶၢဝ်းယၢမ်းၵႂႃႇဝႆႉၼႃႇၼႆ ပီၼႆႉၵေႃႈ သွၼ်းၼမ်ႉသပေႃးထိုင်မႃးထႅင်ႈၵမ်းၼိုင်ႈယဝ်ႉၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ၸိူဝ်းၵေႃႈ တေဢွၼ်ၵၼ် လႄႇလႄႇလၢဝ်းလၢဝ်းယဝ်ႉၼႆႉၶႃႈၼေႃႈ။ မၢင်ၸိူဝ်းၵေႃႈ ယင်းပႆႇလႆႈလိုဝ်ႈၵၢၼ်လိုဝ်ႈငၢၼ်း ၼႆၸိူင်ႉၼႆၵေႃႈမီးၶႃႈဢေႃႈ။ ၵမ်ႈၽွင်ႈၵေႃႈ မိူဝ်းၸႂ်းႁိူၼ်းၸႂ်းယေး ၶၢဝ်းပွႆးသွၼ်းၼမ်ႉၼႆႉၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉ ၼႂ်းတွၼ်ႈလၢႆးၵၢၼ်ႁဝ်း ယိင်းငိုၼ်းႁွမ်တႄႉၵေႃႈ လႆႈႁၢင်ႈႁႅၼ်းမႃး တေမႃးဢုပ်ႇၶႆႈၼႄပီႈၼွင်ႉႁဝ်းၶႃႈ ၵဵဝ်ႇလူၺ်ႈလွင်ႈတီႈဝႃႈ သွၼ်းၼမ်ႉလိူၼ် 5 ဢမ်ႇၼၼ် သၢင်းၵႅၼ်ႇ သၢင်းၵၢၼ်ႇၼႆႉၶႃႈၼေႃႈ၊ သၢင်းၵႅၼ်ႇသွၼ်းၼမ်ႉ ပီႈၼွင်ႉတႆးလႄႈမၢၼ်ႈ ၸွင်ႇမိူၼ်ၵၼ် ပိူင်ႈၵၼ်ၸိူင်ႉႁိုဝ်ၽွင်ႈ ၼႆၼၼ်ႉၶႃႈဢေႃႈ။ မိူဝ်ႈၼႂ်းလိူၼ်ၼႆႉၶႃႈၼေႃႈ ၸဝ်ႈ မိူဝ်ႈဝၼ်းထီႉ 4 ၸိူဝ်းၼႆႉၶႃႈ ယူႇဢၼ်တီႈ ပီႈၼွင်ႉတႆးႁဝ်းၶႃႈ ႁဵတ်းပွႆးသွၼ်းၼမ်ႉ တီႈဝဵင်းတႃႈၵုင်ႈၼၼ်ႉၶႃႈၼႃႇ။ လိူၼ် 5 သွၼ်းၼမ်ႉ ပီႈၼွင်ႉတႆးၼႆႉႁႄႉၵေႃႈ မၢင်ၸိူဝ်းၵေႃႈ လႆႈငိၼ်းၶႃႈၼေႃႈ ပီႈၼွင်ႉတႆး မီးပွႆးသွၼ်းၼမ်ႉ ႁူဝ်ႁႃႉ သင်သိင်ႁႃႉ ၼႆၼၼ်ႉၶႃႈၼေႃႈ သျၢၼ်းတၸႅၼ်ႇၼၼ်ႉၶႃႈၼေႃႈ။ မၢင်ၵေႃႉတေဝႃႈ ယၢမ်ႈငိၼ်းဝႃႈ သင်သိင်ဝႃႈ ၸဵမ်ၸိူင်ႉၼႆၶႃႈၼႃႇ။ ၵွပ်ႈၼၼ် မိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးတူၺ်းဝႃႈ ၾိင်ႈဢၼ်ႁဵတ်းၶႃႈၼေႃႈ ပွႆးသွၼ်းၼမ်ႉၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈ လီလီလၢဝ်းလၢဝ်း ၸွမ်းၼမ်ႉႁႂ်ႈႁူတ်းၵၼ်ၵူၺ်း၊ မၼ်းၵေႃႈ မီးၾိင်ႈလၢႆဢၼ်လၢႆမဵဝ်းယူႇ ၼႆၼၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတူၺ်းဝႃႈ ပီႈၼွင်ႉတႆးႁဝ်းၶႃႈ ႁဵတ်းသင်ၽွင်ႈၼႆၶႃႈ။ ပီႈၼွင်ႉတႆးၼႆႉသေတႃႉ ယိင်းငိုၼ်းႁွမ်တႄႉၵေႃႈ ဝူၼ်ႉဝႃႈ မၼ်းတေပိူင်ႈၵၼ်ၶႃႈၼေႃႈ၊ မိူၼ်ၸိူင်ႉတၢင်းပွတ်းဢွၵ်ႇၶူင်း တၢင်းၵဵင်းတုင် ၸိူဝ်းၼႆႉလႄႈသင် ဢမ်ႇၼၼ် ပီႈၼွင်ႉတႆးႁဝ်းၶႃႈ ပွတ်းႁွင်ႇ ပွတ်းၸၢၼ်း ပွတ်းၵၢင် ယဝ်ႉၵေႃႈ တၢင်းၼႂ်းမိူင်းၶႄႇ 12 ပၼ်းၼႃး ၸိူဝ်းၼႆႉၶႃႈၼေႃႈ၊ မိူင်းၶွၼ် ၸိူဝ်းၼႆႉၶႃႈၼေႃႈ၊ ယုမ်ႇယမ်ဝႃႈ ၾိင်ႈမၼ်း လႅပ်ႈတေပိူင်ႈၵၼ် ဢိတ်းဢိတ်းၼႆၶႃႈၼေႃႈ၊ တီႈဢၼ်ဢမ်ႇမိူၼ်ၵၼ် မၢင်ဢၼ်ၵေႃႈမိူၼ်ၵၼ် မၢင်ဢၼ်ၵေႃႈပိူင်ႈၵၼ် ဢိတ်းဢိတ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၵေႃႈတေလေႃးလႄးၵၼ်ဝႆႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မိူၼ်ဝႃႈ ပီၼႆႉၵေႃႈ ဢမ်ႇတၼ်းႁူႉတၼ်းႁၼ် 2026 ၵေႃႈ တၼ်းၶဝ်ႈမႃး ၶၢဝ်းတၢင်း 3 လိူၼ်ပၢႆ ၸမ် 4 လိူၼ်ယဝ်ႉၼႆၶႃႈၼေႃႈ။ ၶၢဝ်းယၢမ်းၵေႃႈ ဝႆးၼႃႇ ပွႆးသွၼ်းၼမ်ႉ ၶၢဝ်းသွၼ်းၼမ်ႉလိူၼ် 5 သၢင်းၵႅၼ်ႇၵေႃႈ သမ်ႉပေႃးတၼ်းထိုင်မႃးထႅင်ႈပီၼိုင်ႈယဝ်ႉၼႆၶႃႈဢေႃႈ။ ၸိူဝ်းတိုၵ်ႉပဵၼ်ပၢၼ်သိၵ်ႉႁိၵ်ႉဢွၼ်ႇတႄႉၵေႃႈ မၢင်ၽဝ်ႇတေ ၸႂ်တိုၼ်ႇတဵၼ်ႈယူႇၶႃႈၼေႃႈ၊ တေဢွၼ်ၵၼ်လႄႇပွႆးသွၼ်းၼမ်ႉ မူၼ်ႈမူၼ်ႈသိူဝ်းသိူဝ်း ၸိူဝ်းၼႆႉၶႃႈဢေႃႈ။ တေဢွၼ်ၵၼ်တိုၼ်ႇတဵၼ်ႈၼႃႇ တေၵႂႃႇလႄႇတီႈလႂ် ႁဵတ်းၵိၼ်သင် တႃႇဢူၺ်းၵေႃႉဢူၺ်းသေႇသေ တေၵႂႃႇတီႈလႂ်တၢင်းလႂ် ၸိူဝ်းၼႆႉ တေမီးၽႅၼ်ၵၢၼ်ဝႆႉယူႇယဝ်ႉၶႃႈၼႃႇ။ မၢင်ၸိူဝ်းၵေႃႈ တေမူၼ်ႈသိူဝ်း ယွၼ်ႉပိူဝ်ႈလႆႈလဵၼ်ႈၼမ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈယူႇလၢႆလၢႆ ဢမ်ႇၸႂ်ႈၶၢဝ်းမၼ်း ႁဝ်းၶႃႈၵေႃႈ ဢဝ်ၼမ်ႉၵႂႃႇႁူတ်းပိူၼ်ႈၼႆၵေႃႈ လႆႈ တေၵေႃႈတေၸႂ်လမ်ၵၼ်ႁႃႉ ဝႃႈႁင်းၵၼ်ႁႃႉ ၸိူဝ်းၼႆႉၶႃႈ။ ၵေႃႈၶၢဝ်းၶိဝ်းၼႆႉတႄႉၵေႃႈ ႁူတ်းၽႂ်ၵေႃႈ ၽႂ်ၵေႃႈ ဢမ်ႇပေႃးၸႂ်လမ်ၶႃႈၼေႃႈ။ ယဝ်ႉၵေႃႈ တေဝႃႈ ဝႃႈႁင်းၵၼ်ၼႆၵေႃႈ မၼ်းၵေႃႈသမ်ႉပဵၼ်ၶၢဝ်းမၼ်းၶႃႈၼေႃႈ။ ဢမ်ႇဝႃႈ ပွႆးသွၼ်းၼမ်ႉၼႆႉၵေႃႈ ဢမ်ႇၵႃးၼႂ်းမိူင်းတႆး မိူင်းမၢၼ်ႈၵူၺ်းၶႃႈၼေႃႈ၊ မိူင်းႁိမ်းႁွမ်းႁဝ်းၸိူဝ်းၼႆႉ မိူၼ်ၸိူင်ႉမိူင်းထႆးၸိူဝ်းၼႆႉၵေႃႈ ၸတ်းႁဵတ်းယႂ်ႇလူင် ၵူႈပီၵူႈပီၶႃႈ။ မီးၶႅၵ်ႇဢႅဝ်ႇလႄႇတွင်ႈတဵဝ်း ၼႂ်းမိူင်းၼွၵ်ႈမိူင်းၸိူဝ်းၼႆႉ ဢွၼ်ၵၼ်လႄႇ ၼမ်တႄႉၼမ်ဝႃႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈတေၾၢင်ႉႁၼ်မႅၼ်ႈယူႇ ဢမ်ႇၸႂ်ႈဝႃႈ 2-3 ပီၵူၺ်း မၼ်းၵေႃႈမီးမႃး ၸဵမ်မိူဝ်ႈလၢႆပီမိူင်းယဝ်ႉၼႆၶႃႈဢေႃႈ။ ပွႆးသွၼ်းၼမ်ႉၼႆႉ ႁဵတ်း ႁဵတ်းလၢႆတီႈလၢႆမိူင်းၼင်ႇၼႆသေတႃႉၵေႃႈ ၾိင်ႈဢၼ်ႁဝ်းၶႃႈႁဵတ်းၼႆႉ မၼ်းၵေႃႈတေပိူင်ႈၵၼ်ဢိတ်းဢိတ်းၶႃႈၼေႃႈ။ မိူၼ်ၸိူင်ႉၼႂ်းမိူင်းမၢၼ်ႈၵေႃႈ မီးၸၢဝ်းၶိူဝ်းလၢႆၶိူဝ်းၶႃႈၼေႃႈ၊ ဢမ်ႇဝႃႈတႆး မၢၼ်ႈ ၶၢင် ၶျၢင်း ရၶႅင်ႇဝႃႈ ထၼုဝႃႈ သင်သင်ၶႃႈၼေႃႈ။ ဢၼ်တီႈယိင်းႁွမ်လႆႈလၢတ်ႈပႃး ၸၢဝ်းၶိူဝ်းၵေႃႈၼမ်။ ၵွပ်ႈပိူဝ်ႈၼၼ်လႄႈ လိူဝ်သေပီႈၼွင်ႉတႆး ပီႈၼွင်ႉမၢၼ်ႈယဝ်ႉၵေႃႈ ဢၼ်တီႈႁဵတ်းပွႆးလိူၼ်ႁႃႈၼႆႉ မၢင်ဢၼ်ၵေႃႈ မၼ်းၵေႃႈမီးယူႇ ၵူၺ်းၵႃႈ ၾိင်ႈတႄႉၵေႃႈ ပိူင်ႈၵၼ်ဢိတ်းဢိတ်း ၸဵမ်ဢဝ်လွင်ႈလူႇလွင်ႈတၢၼ်း လွင်ႈႁဵတ်းတၢင်းၵိၼ်တၢင်းယႅမ်ႉ ၶဝ်ႈမုၼ်းၶဝ်ႈပွင်း ၸိူဝ်းၼႆႉၶႃႈၼေႃႈ ၵေႃႈတေပိူင်ႈၵၼ်ဢိတ်းဢိတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မၼ်းၵေႃႈမီးၾိင်ႈၽႂ်ၾိင်ႈမၼ်း ၸိူင်ႉၼႆၶႃႈဢေႃႈ။ သၢင်းၵျၢၼ်ႇၼႆၼၼ်ႉ မၼ်းၵေႃႈလုၵ်ႉတီႈၶေႃႈၵႂၢမ်းဢၼ်ႁွင်ႉဝႃႈ သၼ်သၵရိတ်ၼႆၶႃႈၼေႃႈ၊ ပဵၼ်ၵႂၢမ်းၵလႃးၼႆၶႃႈ။ ၵႂၢမ်းၵလႃးတႄႉ တေႁွင်ႉဝႃႈ သၼ်သၵရိတ်ၼႆၶႃႈၼေႃႈ။ ပိူၼ်ႈႁွင်ႉ သင်ၵရၼ်ႇတၼႆၶႃႈၼေႃႈ၊ သင်ၵရၼ်ႇတၼႆၶႃႈ၊ သင်ၵရၼ်ႇတၼႆၵေႃႈဝႃႈၶႃႈၼေႃႈ။ ပေႃးပဵၼ်ထွႆႈၵႂၢမ်းပႃႇလိသမ်ႉ တေႁွင်ႉဝႃႈပဵၼ် သင်ၵၼ်ႇတ ဢမ်ႇၼၼ်ၵေႃႈ သင်ႇၵၼ်ႇတၼႆၶႃႈဢေႃႈ၊ ဝႃႈၸိူင်ႉၼႆၵူၺ်းၶႃႈ။ ႁဵတ်းၼၼ်သေ ပီမၼ်းၵေႃႈ လႅၵ်ႈလၢႆႈၶၢႆႉမႃးၼႆလႄႈ ထွႆႈၵႂၢမ်းၸိူဝ်းၼႆႉၵေႃႈ ပိူင်ႈၵႂႃႇၸွမ်း ၵႂၢမ်းၽႂ်ၵႂၢမ်းမၼ်း တေဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉတႆးႁဝ်းၶႃႈၵေႃႈ တေဝႃႈ သၢင်းၵျၢၼ်ႇ ဝႃႈၸိူင်ႉၼႆၶႃႈၼေႃႈ။ ထႆးၵေႃႈတေဝႃႈ သူင်ႇၵရၢၼ်ႇႁႃႉ၊ မၢၼ်ႈၵေႃႈတေဝႃႈ တၵျၢၼ်ႇ ၸိူင်ႉၼႆၶႃႈၼေႃႈ။ တေပိူင်ႈၵၼ်ဢိတ်းဢိတ်းဢွတ်းဢွတ်း ၸိူင်ႉၼႆၶႃႈ။ တီႈပွင်ႇမၼ်းတႄႉၵေႃႈ မိူၼ်ၵၼ်ၵူၺ်းၶႃႈၼေႃႈ။ မိူၼ်ၼင်ႇဝႃႈ လုၵ်ႉတီႈပီၵဝ်ႇႁေ တေၶၢႆႉၵႂႃႇၸူးပီမႂ်ႇ ပဵၼ်ၽွင်းၶၢဝ်းဢၼ်တီႈလုၵ်ႉတီႈပီၵဝ်ႇ ၵႂႃႇၸူးပီမႂ်ႇ ၸိူင်ႉၼႆၶႃႈ။ ယဝ်ႉၵေႃႈ မၢင်ၸိူဝ်းၵေႃႈတေဝႃႈပဵၼ် ပွႆးသွၼ်းၼမ်ႉၼႆၶႃႈၼႃႇ၊ ပွႆးသွၼ်းၼမ်ႉ ၸိူင်ႉၼႆၵေႃႈ မီးတီႈပွင်ႇၶႃႈၼေႃႈ၊ တီႈဢၼ်ဝႃႈ သၢင်းၵျၢၼ်ႇၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ပေႃးႁဝ်းၶႃႈတေမႃးထဵင်ၵၼ်ဝႃႈ သွၼ်းၼမ်ႉသၢင်းၵျၢၼ်ႇၼႆႉ ပဵၼ်ၶွင်ပီႈၼွင်ႉမၢၼ်ႈ ပဵၼ်ၾိင်ႈထုင်းမၢၼ်ႈ ဢမ်ႇၸႂ်ႈၶွင်တႆး ဢမ်ႇၸႂ်ႈၶွင်ထႆး ဢမ်ႇၼၼ်ၵေႃႈ ပဵၼ်ၾိင်ႈထုင်းထႆးၼႆ တေမႃးလၢတ်ႈဝႃႈ ပဵၼ်ႁင်းၵဝ်ႁင်းမႂ်းၼႆ မၼ်းၵေႃႈ ဢမ်ႇၸၢင်ႈလၢတ်ႈလႆႈ တႄႉတႄႉတေႃႇတေႃႇၶႃႈၼႃႇ။ ပေႃးမႃးတူၺ်းၼႆ မိူၼ်ဝႃႈၶႃႈၼေႃႈ မိူဝ်ႈၼႆႉ ယိင်းငိုၼ်းႁွမ်တႄႉၵေႃႈ တေမႃးလၢတ်ႈၼႄ တီႈဝႃႈ ၾိင်ႈသွၼ်းၼမ်ႉသၢင်းၵျၢၼ်ႇ ပီႈၼွင်ႉမၢၼ်ႈလႄႈ ပီႈၼွင်ႉတႆး ၼႆၶႃႈၼေႃႈ။ မၼ်းတေပိူင်ႈၵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၼႆၵေႃႈ တေလၢတ်ႈၵႂႃႇၼႂ်းၼႆႉ ၵမ်ႈပႃႈၼမ်ၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈၼႆ ပီႈၼွင်ႉႁဝ်းၶႃႈ ၸိုဝ်ႈၸမ်မႃးလႆႈၼႆၶႃႈ။ ဢၼ်တီႈလၢတ်ႈၵႂႃႇၼႆႉၵေႃႈ လႆႈႁႃဢဝ်မႃး ၼႂ်းလိၵ်ႈၼႂ်းလၢႆး တီႈပိူၼ်ႈတႅမ်ႈဝႆႉၶႃႈၼေႃႈ။ ဢိၵ်ႇပႃးတၢင်းႁူႉပိတ်းပွတ်းဢိတ်းဢွတ်း ဢၼ်တီႈႁူႉဝႆႉၶႃႈၼေႃႈ။ ဢေႃႈၶႃႈ ပွႆးသွၼ်းၼမ်ႉသၢင်းၵျၢၼ်ႇၼႆႉၼႆႉ ဢၼ်ငဝ်ႈမၼ်းတႄႉၵေႃႈ တေလုၵ်ႉမႃးတီႈၸၢဝ်းႁိၼ်ႇတူႇၶႃႈၼေႃႈ ၽၢမ်း ၸိူဝ်းၼႆႉၶႃႈ ဢၼ်တီႈယုမ်ႇယမ်ႁိၼ်ႇတူႇ ၸိူဝ်းၼႆႉၶႃႈၼေႃႈ ၸၢဝ်းႁိၼ်ႇတူႇၶဝ် ပဵၼ်ၾိင်ႈထုင်းၶဝ်ၼႆၶႃႈဢေႃႈ။ ႁဵတ်းၼၼ်သေ မိူဝ်ႈပၢၼ်ဝၼ်းၼၼ်ႉၵေႃႈ တေမီးၵူၼ်းၵႃႉၵူၼ်းၶၢႆ ဢွၵ်ႇၶဝ်ႈမိူင်းဢွၵ်ႇမိူင်းၶႃႈၼေႃႈ ယဝ်ႉၵေႃႈ ဢၼ်တီႈမႃးဢုပ်ႉပိူင်ႇၽွင်းငမ်းၸိူဝ်းၼႆႉၶႃႈၼေႃႈ ၵူၼ်းၵႃႉၵူၼ်းၶၢႆၸိူဝ်းၼႆႉၼႆၶႃႈ။ မၢင်ၸိူဝ်းတႄႉၵေႃႈ လၢတ်ႈဝႃႈ ၾိင်ႈပွႆးသွၼ်းၼမ်ႉၼႆႉ မၼ်းၵေႃႈမႃးၸွမ်းၸၢဝ်းၶိူဝ်းၵလႃးၶဝ်ၶႃႈၼေႃႈ ဢၼ်တီႈၶဝ်မႃးၵႃႉမႃးၶၢႆ ၵူၼ်းၵႃႉၵူၼ်းၶၢႆ ၶဝ်ၶဝ်ႈဢွၵ်ႇဢွၵ်ႇ ၼႂ်းမိူင်းမၢၼ်ႈၼႆၶႃႈၼေႃႈ။ ဢမ်ႇၼၼ် မၢင်ၸိူဝ်းၵေႃႈ တေလုၵ်ႉတၢင်းၼႂ်းမိူင်း မိူင်းၵလႃးၸိူဝ်းၼႆႉသေ မႃးယူႇသဝ်းတီႈၼႂ်းမိူင်းမၢၼ်ႈၸိူဝ်းၼႆႉႁႃႉ ႁဵတ်းၼႆၶႃႈဢေႃႈ။ မိူဝ်ႈတႄႇမၼ်း ငဝ်ႈတိုၼ်းမၼ်းပဵၼ် ဢၼ်ပီႈၼွင်ႉ ပဵၼ်ၾိင်ႈထုင်း ပီႈၼွင်ႉၸၢဝ်းယုမ်ႇယမ်ၵိူဝ်းယမ် ႁိၼ်ႇတူႇ ၽၢမ်း ၼႆသေတႃႉၵေႃႈ ၾိင်ႈဢၼ်ၼႆႉ မၼ်းၵေႃႈ ၸွတ်ႇၽႄႈမႃး ၼႂ်းၵုၼ်ၶဵဝ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆၶႃႈၼေႃႈ။ ၽႄႈမႃး လၢႆလၢႆမိူင်း မိူၼ်ႁဝ်းၶႃႈဝႃႈ မိူင်းမၢၼ်ႈ မိူင်းထႆး ဢိၵ်ႇထႅင်ႈလၢႆလၢႆမိူင်း ၸဵမ်ၸိူဝ်းၼႆႉၶႃႈဢေႃႈ။ ပေႃးႁဝ်းၶႃႈၵႂႃႇတူၺ်း တီႈၼႂ်းပိုၼ်း ပီႈၼွင်ႉၸၢဝ်းၶိူဝ်းမၢၼ်ႈၶဝ်ၼႆႉတႄႉၵေႃႈ တေႁၼ်တႅမ်ႈဝႆႉဝႃႈ ဢၼ်တီႈၾိင်ႈပွႆးလိူၼ်ႁႃႈၶႃႈၼေႃႈ ပွႆးလိူၼ်ႁႃႈ တၸႅၼ်ႇၼႆႉ မၼ်းမီးမႃးမိူဝ်ႈပၢၼ်ပုၵမ်ႇၶႃႈၼေႃႈ ဢၼ်ပဵၼ်ၶုၼ်ၼရတိႁပတေမိၼ်းၼၼ်ႉၶႃႈၼေႃႈ။ တႄႇမိူဝ်ႈၶုၼ်ဢၼ်ၼၼ်ႉ လႆႈႁၼ်ၶဝ်တႅမ်ႈဝႆႉၼႂ်းလိၵ်ႈၼႂ်းလၢႆး ၸိူင်ႉၼၼ်ၼၼ်ႉၶႃႈ ပၢၼ်ပုၵမ်ႇၶႃႈၼေႃႈ လႆႈဝႃႈၶဝ်ႁဵတ်းမႃး တႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉတႆးႁဝ်းၼႆႉတႄႉၵေႃႈ ၼႂ်းလိၵ်ႈၼႂ်းလၢႆး မၢင်ဢၼ်တႄႉၵေႃႈ ဢမ်ႇလၢတ်ႈလႆႈတႄႉတေႃႈဝႃႈ ၾိင်ႈဢၼ်ၼႆႉ ၶဝ်ႈမႃးမိူဝ်ႈလႂ် တႆးႁဝ်းၶႃႈတႄႉႁဵတ်းမႃးမိူဝ်ႈလႂ် ၼႆသေတႃႉၵေႃႈ ၵမ်ႈၼမ်တႄႉၵေႃႈ ယုမ်ႇယမ်ဝႃႈ ၾိင်ႈဢၼ်ၼႆႉ မၼ်းမီးၵိုၵ်းၸွမ်းပီႈၼွင်ႉတႆးႁဝ်းၶႃႈ ၸဵမ်မိူဝ်ႈ ပုတ်ႉထ မႁႃႇယႃႇၼ ပႆႇၶဝ်ႈမႃး တီႈၼႂ်းမိူင်းႁဝ်းၶႃႈၶႃႈၼေႃႈ တီႈမိူဝ်ႈၼၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸဵမ်မိူဝ်ႈဢွၼ်ၵၼ်ယုမ်ႇယမ်ၵိူဝ်းယမ် ထေရဝႃႇတၼၼ်ႉၶႃႈၼေႃႈ ပုတ်ႉၼၼ်ႉၶႃႈၼေႃႈ ပုတ်ႉထ ၸိူင်ႉၼႆၶႃႈဢေႃႈ။ မႃးၸွမ်းၼၼ်ႉၼႆ မၢင်ၸိူဝ်းၵေႃႈလၢတ်ႈၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ မိူၼ်ဝႃႈၶႃႈၼေႃႈ ပိုၼ်းဢၼ်ဝႃႈၼၼ်ႉၵေႃႈ တီႈၼိုင်ႈလႄႈတီႈၼိုင်ႈၵေႃႈ မၢင်ဢၼ်မၼ်းၵေႃႈဢမ်ႇတႅမ်ႈမိူၼ်ၵၼ်ၶႃႈၼေႃႈ လႄႈႁဝ်းၵေႃႈ တႅတ်ႈတေႃးတႄႉတႄႉၼႆၵေႃႈ ဢမ်ႇၸၢင်ႈလၢတ်ႈ ၵေႃႈၵႃႈလႆႈဢဝ်ဢၼ်ၵၢင်ၵၢင်မၼ်းၼၼ်ႉၶႃႈၼႃႇၼေႃႈ။ ၼႂ်းလိၵ်ႈၼႂ်းလၢႆးတႄႉၵေႃႈ လၢတ်ႈဝႆႉၸိူင်ႉၼင်ႇၼၼ်ၼႆၶႃႈဢေႃႈ။ ယဝ်ႉၵေႃႈ သွၼ်းၼမ်ႉပီႈၼွင်ႉတႆးလႄႈမၢၼ်ႈၼႆႉ မၼ်းတေဢမ်ႇပေႃးမိူၼ်ၵၼ်ၼႆၶႃႈၼေႃႈ။ တိုၼ်းဝႃႈ ပႅၵ်ႇပိူင်ႈၵၼ်ၶႃႈၼေႃႈ။ ဢမ်ႇၸႂ်ႈဝႃႈဢမ်ႇပေႃးမိူၼ်ၵၼ် တိုၼ်းဝႃႈပႅၵ်ႇပိူင်ႈၵၼ်ၼႆၶႃႈ။ မိူၼ်ၼင်ႇပီႈၼွင်ႉမိူင်းမၢၼ်ႈထုင်ႉပဵင်း ယဝ်ႉၵေႃႈပီႈၼွင်ႉတႆးႁဝ်းၶႃႈ ႁဵတ်းပွႆးသွၼ်းၼမ်ႉ ႁဵတ်းသင်လၢႆလၢႆၼႆၼၼ်ႉ မၼ်းၵေႃႈပိူင်ႈၵၼ်ၼႆၶႃႈၼေႃႈ။ ၵူၺ်းၵႃႈ မိူၼ်ၸိူင်ႉဢၼ်တီႈလႆႈယူႇၶူၼ်းၶဝ်ႈမႃးလေႃးလႄးၵၼ်ၸွမ်းတၢင်ႇၸၢဝ်းၶိူဝ်း မိူၼ်ၸိူင်ႉပီႈၼွင်ႉမၢၼ်ႈ ပီႈၼွင်ႉတႆး ၸိူဝ်းၼႆႉတႄႉၵေႃႈ မၢင်ဢၼ်မၼ်းၵေႃႈတေငၢႆးၵၼ်ၼၼ်ႉၶႃႈၼေႃႈ။ ၼင်ႇယိင်းငိုၼ်းႁွမ်လၢတ်ႈၵႂႃႇမိူဝ်ႈၵႆႈ ပီႈၼွင်ႉတႆးၼႆႉသေတႃႉ တႆးပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ ယဝ်ႉၵေႃႈ တႆးတင်းသိပ်းသွင်ပၼ်းၼႃး မိူင်းၶွၼ် မိူင်းမၢဝ်း ၸိူဝ်းၼႆႉ မၼ်းၵေႃႈတေပိူင်ႈၵၼ်ဢိတ်းဢွတ်းၶႃႈၼေႃႈ။ ဢၼ်တီႈႁၼ်ပႅၵ်ႇပိူင်ႈတႄႉၼႆၶႃႈ ပေႃးဝႃႈပဵၼ်ပီႈၼွင်ႉတႆးႁဝ်းၼႆၸိုင် ႁဵတ်းပွႆးသွၼ်းၼမ်ႉၼႆႉ ၵူၼ်းၶႂ်ႈဝႃႈ ၵမ်ႈပႃႈၼမ်ၵူႈၵေႃႉၼႆႉ တေဢွၼ်ၵၼ် ၼုင်ႈသိူဝ်ႈၶူဝ်းတႆး သႂ်ႇသိူဝ်ႈၶူဝ်းတႆးသေ ယဝ်ႉၵေႃႈ ႁူတ်းၼမ်ႉၵၼ်ၼၼ်ႉၶႃႈၼေႃႈ လဵၼ်ႈၼမ်ႉၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁၼ်တၢင်းမိူင်းၶွၼ်ၸိူင်ႉၼႆၶႃႈၼေႃႈ။ ဢၼ်ၸိုဝ်ႈသဵင်ယႂ်ႇတႄႉတႄႉဝႃႈဝႃႈၶႃႈ။ မိူၼ်ၸိူင်ႉတၢင်းယိင်းငိုၼ်းႁွမ်ၶဝ်ယူႇတႄႉၵေႃႈ ပေႃးဝႃႈၶိုၼ်ႈၵျွင်းလွင်းမွၵ်ႇ ပီၵဝ်ႇပီမႂ်ႇၼႆ သႂ်ႇၶူဝ်းတႆးယူႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈၵႂႃႇလႄႇၸွမ်းပွႆးၸွမ်းလၢမ်းၼႆတႄႉၵေႃႈ ၼုင်ႈၶူဝ်းတၢင်ႇမဵဝ်းၵေႃႈမီးယူႇၶႃႈၼေႃႈ ၸိူင်ႉၼၼ်ၶႃႈ။ ၵူၺ်းၵႃႈ သုၼ်ႇယႂ်ႇမၼ်းတႄႉၵေႃႈ မိူၼ်ဝႃႈၶႃႈၼေႃႈ ပေႃးဝႃႈပဵၼ်ပွႆးသွၼ်းၼမ်ႉ ဢၼ်ပီႈၼွင်ႉတႆးႁဝ်းၶႃႈႁဵတ်းၼႆၵေႃႈ တေဢွၼ်ၵၼ်ၼုင်ႈသႂ်ႇသိူဝ်ႈၶူဝ်းတႆးသေ ယဝ်ႉၵေႃႈ လဵၼ်ႈၼမ်ႉ သွၼ်းၼမ်ႉ ၸိူင်ႉၼႆၶႃႈဢေႃႈ။ ဝၢႆးလင်ၼႆႉမႃး ဢၼ်ၸိုဝ်ႈသဵင်ယႂ်ႇၶႃႈၼေႃႈ ၵူၼ်းၼွၵ်ႈမိူင်းလၢႆလၢႆမိူင်း ၶႂ်ႈၵႂႃႇလႄႇ ၶႂ်ႈၵႂႃႇၽႅဝ် ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ႁႂ်ႈလႆႈၵႂႃႇၽႅဝ်ၼိုင်ႈပွၵ်ႈၵေႃႈ တေပဵၼ်တၢင်းသိပ်းသွင်ပၼ်းၼႃး မိူၼ်ႁဝ်းၶႃႈဝႃႈၶႃႈၼေႃႈ တၢင်းမိူင်းၶွၼ် ၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လႆႈဝႃႈ ၾိင်ႈမၼ်း တိုၵ်ႉႁၢင်ႈလီတႄႉတႄႉဝႃႈဝႃႈၼႆၶႃႈၼေႃႈ သႂ်ႇသိူဝ်ႈၶူဝ်းသေ လဵၼ်ႈၼမ်ႉၼႆၶႃႈဢေႃႈ။ လႄႈ ၶၢဝ်းသွၼ်းၼမ်ႉၼႆႉ ပေႃးဝႃႈလိူၼ် 5 ၼႆႉ ပေႃးဝႃႈ ဝႃႇဢမ်ႇထၢပ်ႈၼႆ ၵမ်ႈၼမ်ၵေႃႈ တေမီး 4 ဝၼ်းၼၼ်ႉၶႃႈၼႃႇၼေႃႈ။ ဝၼ်းႁပ်ႉသၢင်းၵျၢၼ်ႇ ဝၼ်းသၢင်းၵျၢၼ်ႇတူၵ်း ဝၼ်းၼဝ်ႈ ဝၼ်းသၢင်းၵျၢၼ်ႇၶိုၼ်ႈ ၸိူင်ႉၼႆၶႃႈ။ ၵူၺ်းၵႃႈ ပေႃးဝႃႈ ဝႃႇထၢပ်ႈ ဝႃႇသွၼ်ႉၼႆၵေႃႈ တေမီး 5 ဝၼ်းၼႆၶႃႈၼေႃႈ။ ဝၼ်းၼဝ်ႈ မီး 2 ဝၼ်းႁႃႉ ၸိူင်ႉၼႆၶႃႈၼေႃႈ မၢင်ပီၶႃႈၼႃႇ။ ၵူၺ်းၵႃႈ ပီႈၼွင်ႉတႆးတႄႉ သၢင်းၵျၢၼ်ႇၼႆႉ ၵမ်ႈၼမ် တေဢွၼ်ၵၼ်ႁဵတ်းယူႇ ၶၢဝ်းတၢင်းမွၵ်ႈ 10 ဝၼ်းၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉ ပေႃးဝႃႈပဵၼ်ပီႈၼွင်ႉမၢၼ်ႈၶဝ်ၼႆတႄႉၵေႃႈ ဝၼ်းႁပ်ႉသၢင်းၵျၢၼ်ႇၼၼ်ႉ ၶဝ်ၵေႃႈပေႃးလဵၼ်ႈၼမ်ႉ ႁူတ်းၼမ်ႉၵၼ်ယဝ်ႉၼႆၶႃႈ။ ၵူၺ်းၵႃႈ ပေႃးပဵၼ်ပီႈၼွင်ႉတႆးတႄႉ ဝၼ်းႁပ်ႉသၢင်းၵျၢၼ်ႇၼၼ်ႉ တေဢမ်ႇပႆႇႁူတ်းၼမ်ႉၶႃႈၼေႃႈ။ ယွၼ်ႉဝႃႈ တိုၵ်ႉပဵၼ်ဝၼ်းႁပ်ႉမၼ်းၵူၺ်းလႄႈ တေဢမ်ႇပႆႇႁူတ်း ပေႃးသၢင်းၵျၢၼ်ႇတူၵ်း ၸင်ႇၵွႆႈႁူတ်းၵႂႃႇၼၼ်ႉၶႃႈၼႃႇၼေႃႈ။ ဢၼ်တွင်းမိူဝ်ႈၵေႃႉလဵၵ်ႉတႄႉ ဢၼ်လႆႈလဵၼ်ႈၼမ်ႉၼႆႉ ၵမ်ႈၼမ်တေမီး 3 ဝၼ်းၶႃႈၼေႃႈ။ ဝၼ်းသၢင်းၵျၢၼ်ႇတူၵ်း ယဝ်ႉၵေႃႈ ဝၼ်းၼဝ်ႈ ဝၼ်းသၢင်းၵျၢၼ်ႇၶိုၼ်ႈ ၸိူင်ႉၼႆၶႃႈ။ ၵေႃႈမိူၼ်ဝႃႈၶႃႈၼေႃႈ ဢၼ်ပိူင်ႈၵၼ် ၵမ်ႈဢွၼ်တၢင်းသုတ်းတႄႉၵေႃႈ ပေႃးဝႃႈပဵၼ်ပီႈၼွင်ႉမၢၼ်ႈၼႆၵေႃႈ တေႁူတ်းၼမ်ႉလဵၼ်ႈၼမ်ႉ ၸဵမ်မိူဝ်ႈႁပ်ႉသၢင်းၵျၢၼ်ႇၼႆၶႃႈၼေႃႈ ဝၼ်းႁပ်ႉသၢင်းၵျၢၼ်ႇ။ ၵူၺ်းၵႃႈ ပီႈၼွင်ႉတႆးတႄႉၵေႃႈ ဝၼ်းႁပ်ႉသၢင်းၵျၢၼ်ႇၼၼ်ႉ တေဢမ်ႇပႆႇႁူတ်းၵၼ်ၼႆၶႃႈဢေႃႈ။ ယဝ်ႉၵေႃႈ ၼႂ်း ပေႃးဝႃႈပဵၼ်သၢင်းၵျၢၼ်ႇၶႃႈၼေႃႈ မၢၼ်ႈၼႆၸိုင် ၶဝ်တေဢမ်ႇမီးၾိင်ႈဢၼ်တေၵႂႃႇႁႃပိတ်းမွၵ်ႇ ၼႂ်းထိူၼ်ႇၼႂ်းလွႆ ၸိူဝ်းၼႆႉၶႃႈၼေႃႈ တေဢမ်ႇမီးၼႆၶႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈတႄႉ မီးၶႃႈၼေႃႈ ၸဵမ်မၢဝ်ႇၸဵမ်သၢဝ် ၸိူဝ်းၼႆႉၶႃႈၼေႃႈ ၵူၼ်းၼုမ်ႇၵူၼ်းသၢင် ၸိူဝ်းၼႆႉ တေဢွၼ်ၵၼ်ၵႂႃႇပိတ်းမွၵ်ႇၼႆၶႃႈၼေႃႈ။ ဢၼ်ၼႆႉ တၢင်းမိူင်းယိင်းငိုၼ်းႁွမ်ၶဝ်တႄႉ ၵေႃႈဢမ်ႇမီးၶႃႈ။ ၵူၺ်းၵႃႈ ဢၼ်ယၢမ်ႈငိၼ်းၵေႃႈ တေပဵၼ်တၢင်းမူႇၸေႊ ၼမ်ႉၶမ်းႁႃႉ ဢမ်ႇၼၼ်ၵေႃႈ တၢင်း မိူၼ်ဝႃႈၶႃႈၼေႃႈ သိပ်းသွင်ပၼ်းၼႃး ပီႈၼွင်ႉတႆးတၢင်းပုၼ်ႉၶႃႈၼေႃႈ တေမီးပွႆးတေႃႉမွၵ်ႇၶႃႈၼေႃႈ မွၵ်ႇၵေႃႇသွႆႈၼၼ်ႉၶႃႈ။ ၸိူင်ႉၼႆၶႃႈၼႃႇ ဢၼ်တႄႉမၼ်း ယိင်းငိုၼ်းႁွမ် ယင်းပႆႇႁၼ် ယင်းပႆႇယၢမ်ႈႁၼ်သေပွၵ်ႈၶႃႈၼေႃႈ မွၵ်ႇၵေႃႇသွႆႈၼႆႉၶႃႈၼႃႇ။ ၵေႃႈတေမီး တႆးႁဝ်းၶႃႈ တေမီးၾိင်ႈဢၼ်ၼၼ်ႉၶႃႈၼေႃႈ တေႃႉမွၵ်ႇၵေႃႈ ဢဝ်မွၵ်ႇမႃးႁၢင်ႈၶိူင်ႈၸွမ်းတီႈတေလဵၼ်ႈၼမ်ႉႁႃႉ မႃးလူႇၽြႃးႁႃႉ သင်သိင်ႇၸိူဝ်းၼႆႉၶႃႈၼေႃႈ ဢဝ်မႃးလူႇမႃးတၢၼ်း တေမီးၾိင်ႈဢၼ်ၼၼ်ႉၶႃႈ မိူၼ်ၸိူင်ႉပဵၼ်ပွႆးမဵဝ်းၼိုင်ႈၶႃႈၼေႃႈ ၵႂႃႇဢဝ်ပိတ်း ဢွၼ်ၵၼ်ပိတ်းမွၵ်ႇမႃး ၸိူင်ႉၼႆၶႃႈ။ ပေႃးပဵၼ်မၢၼ်ႈတႄႉ ၸိုဝ်ႈသဵင်လိုဝ်းလင် ၵိုၵ်းပွႆးသွၼ်းၼမ်ႉ ထိုင်မႃးလိူၼ် 5 ၸမ်တေထိုင်သွၼ်းၼမ်ႉၼႆၵေႃႈ တေပဵၼ်မွၵ်ႇပတွၵ်ႉၼၼ်ႉၶႃႈၼႃႇၼေႃႈ။ မွၵ်ႇပတွၵ်ႉၼႆႉ ၵႂၢမ်းတႆးဝႃႈႁိုဝ်ဢမ်ႇႁူႉၶႃႈၼႃႇ။ မိူဝ်ႈဝႃးမိူဝ်ႈသိုၼ်း ယင်းလႆႈဢုပ်ႇၵၼ်ယူႇၶႃႈၼေႃႈ ဝႃႈၵႂၢမ်းတႆးပိူၼ်ႈႁွင်ႉဝႃႈႁိုဝ် ၵေႃႈဢမ်ႇတၼ်းလႆႈၶူၼ်ႉၶႂႃႉႁႃမႃးၼႆၶႃႈ။ သင်ၸိူဝ်ႉမီးပီႈၼွင်ႉႁဝ်းၶႃႈ တီႈမႃးႁပ်ႉထွမ်ႇငိၼ်း ႁူႉၾၢႆႇတႆးႁွင်ႉဝႃႈႁိုဝ်ၼႆ ပိုင်ႈၶွမ်းမႅၼ်ႉမႃးဢိတ်းၼိုင်ႈၶႃႈဢေႃႈ။ မၢၼ်ႈတႄႉၵေႃႈ ဢၼ်ပဵၼ်မိၵ်ႈမၢႆ ပေႃးဝႃႈသွၼ်းၼမ်ႉၼႆ ပီႈၼွင်ႉမၢၼ်ႈၶဝ် တေႁၼ်လႆႈတႃပဵၼ်မွၵ်ႇပတွၵ်ႉၼၼ်ႉၶႃႈၼေႃႈ သီလိူင်လိူင်ၼၼ်ႉၶႃႈ။ ၵူၺ်းၵႃႈ ပေႃးပဵၼ်တွၼ်ႈတႃႇတႆးႁဝ်း ဢမ်ႇႁိုင်တေထိုင်ပွႆးသွၼ်းၼမ်ႉယဝ်ႉ သၢင်းၵျၢၼ်ႇယဝ်ႉၼႆၵေႃႈ မွၵ်ႇဢၼ်တၢင်တူဝ်ပွႆးသွၼ်းၼမ်ႉ တွၼ်ႈတႃႇပီႈၼွင်ႉတႆးႁဝ်းၶႃႈၵေႃႈ တေပဵၼ်မွၵ်ႇၵေႃႇသွႆႈၼႆၼၼ်ႉၶႃႈၼႃႇ။ တေပဵၼ်ဢၼ်ၼႆႉၶႃႈဢေႃႈ။ ယဝ်ႉၵေႃႈ ၼႂ်းလွင်ႈယုမ်ႇယမ် ပီႈၼွင်ႉမၢၼ်ႈၶဝ်တႄႉ ၵမ်ႈၼမ်ၶဝ်ဝႃႈ ဝၼ်းသၢင်းၵျၢၼ်ႇလူင်းၼၼ်ႉၶႃႈၼေႃႈ ၵေႃႈတေပဵၼ်ၶုၼ်သိၵျႃးလူင်းမိူင်းမႃးၼႆၶႃႈၼေႃႈ။ ၶဝ်တေမီးၾိင်ႈယုမ်ႇယမ်ၸိူင်ႉၼၼ်ၶႃႈ။ ၵူၺ်းၵႃႈ ၼႂ်းလိၵ်ႈသၢင်းၵျၢၼ်ႇတႆးႁဝ်းၶႃႈၵေႃႈ ႁၼ်ယူႇၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ႁပ်ႉသၢင်းၵျၢၼ်ႇၼႆ တေပဵၼ်ၶုၼ်သိၵျႃးၼၼ်ႉၶႃႈၼေႃႈ လူင်းမႃးမိူင်းၵူၼ်းၼႆၶႃႈ။ ၵူၺ်းၵႃႈ မၢင်တီႈၵေႃႈ ပေႃးဝႃႈပဵၼ်ပီႈၼွင်ႉတႆးႁဝ်းၶႃႈၼႆ သမ်ႉတေမီးတၢင်းယုမ်ႇယမ် တီႈဢၼ်ဝႃႈ ၽြႃးလူင်းမိူင်းၼႆၶႃႈၼေႃႈ။ ၽြႃးလူင်းမႃးၸိူင်ႉၼႆသေ ဢွၼ်ၵၼ်လူႇတၢၼ်းၶႃႈဢေႃႈ။ ယဝ်ႉၵေႃႈ တေႁဵတ်းၵျွင်းၽြႃးၸူဝ်ႈၶၢဝ်းၸိူင်ႉၼႆႁႄႉၶႃႈၼေႃႈ။ ႁဵတ်းဝႆႉႁႄႉၵေႃႈ တေဝႃႈႁိုဝ် လူႇတၢၼ်းၼၼ်ႉၶႃႈၼေႃႈ။ ႁဵတ်းတၢင်းလူႇတၢင်းတၢၼ်း ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မၢင်တီႈၼႆ တေမီး တွႆႇမွင်းၸိူင်ႉၼၼ်ၶႃႈၼေႃႈ။ ပေႃးဝႃႈဝၼ်းသၢင်းၵျၢၼ်ႇတူၵ်းၼၼ်ႉၼႆ တေမီးတွႆႇမွင်းလင်လင်ၸိူင်ႉၼႆၶႃႈဢေႃႈ။ ၼႂ်းပီႈၼွင်ႉတႆးႁဝ်းၶႃႈၼေႃႈ တီႈၼႂ်းၾၢႆႇမၢၼ်ႈတႄႉၵေႃႈ ဢမ်ႇႁၼ်မီးၸိူင်ႉၼႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးယဝ်ႉၵေႃႈ ပေႃးဝႃႈပဵၼ်ပီႈၼွင်ႉမၢၼ်ႈၵမ်ႈၼမ်ၼႆ ၶဝ်ၵေႃႈတေဝႃႈႁိုဝ် သွၼ်းၼမ်ႉလိူၼ်ႁႃႈၼႆႉၵေႃႈ တေတၵ်းၼမ်ႉႁႄ သွၼ်းတီႈႁုၼ်ႇႁၢင်ႈၽြႃးၶႃႈၼေႃႈ တႄႇဢဝ်ၵွၵ်းႁူဝ်လူင်းမႃးၸိူင်ႉၼၼ်ၶႃႈဢေႃႈ။ ၵေႃႈပီႈၼွင်ႉတႆးႁဝ်းၶႃႈ ၸိူင်ႉၼၼ်ၵေႃႈႁဵတ်းယူႇ။ ယဝ်ႉၵေႃႈ ႁဝ်းၶႃႈတေမီးထႅင်ႈၾိင်ႈဢၼ်တီႈဝႃႈႁဵတ်းၵူင်းသွၼ်းၶႃႈၼေႃႈ။ တေႃႈလဵဝ်တႄႉ လႅပ်ႈတေဢမ်ႇပေႃးႁဵတ်းယဝ်ႉၶႃႈၼႃႇ။ မိူဝ်ႈဝၼ်းၼၼ်ႉတႄႉၵေႃႈႁၼ်ယူႇၶႃႈၼေႃႈ။ ဢၼ်ၼႆႉ ယိင်းငိုၼ်းႁွမ်ၵေႃႈယၢမ်ႈႁၼ်ယူႇၶႃႈ။ ပိူၼ်ႈႁဵတ်းၵူင်းသွၼ်းၼႆႉၵေႃႈ တေဢဝ်မႆႉႁႄမႃးႁဵတ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉဢၼ်တီႈ ၵူင်းပၼ်ႇၼၼ်ႉၼေႃႈၶႃႈၼေႃႈ။ ပၼ်ႇႁဵတ်းၼႆၵေႃႈ ၼမ်ႉၵေႃႈတေမႃးႁူတ်းသႂ်ႇၸဝ်ႈၽြႃး ႁုၼ်ႇႁၢင်ႈၸဝ်ႈၽြႃးၼၼ်ႉၶႃႈၼေႃႈ။ ၵူင်းသွၼ်းၼႆႉ ႁဝ်းတေမီးၾိင်ႈမဵဝ်းၼၼ်ႉၶႃႈ ဢွၼ်ၵၼ်မႃးႁဵတ်းၼႆၶႃႈၼေႃႈ။ မၢင်တီႈတႄႉ လႅပ်ႈတေတိုၵ်ႉႁဵတ်းယူႇ ၵူၺ်းၵႃႈ မၢင်တီႈၵေႃႈဢမ်ႇႁဵတ်းယဝ်ႉ။ လိူဝ်သေဝႃႈ ပၢင်းၽြႃး တီႈၶဵင်ႇၽြႃးႁိူၼ်းႁဝ်းႁေ ဢဝ်မႃးသႂ်ႇၼႂ်းၽိူၼ် ပေႃးယဝ်ႉၵေႃႈ ၵူၼ်းႁိူၼ်းၵူႈၵေႃႉ မႃးတၵ်းၼမ်ႉၵတ်းၼမ်ႉယဵၼ်ႁေၵေႃႈ သွၼ်းၼမ်ႉၽြႃးၼၼ်ႉၶႃႈၼေႃႈ ဢဝ်ၵုသူဝ်ႇႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ပေႃးၸွမ်းၾိင်ႈပီႈၼွင်ႉတႆးတႄႉတႄႉ မိူၼ်ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ႁဵတ်းၵူင်းသွၼ်း ဢၼ်တီႈသွၼ်းၼမ်ႉၽြႃးၼၼ်ႉ ၸိူင်ႉၼႆ တႆးႁဝ်းၶႃႈၵေႃႈမီး။ ပေႃးၵႂႃႇတူၺ်းၼႂ်းပိုၼ်းပီႈၼွင်ႉမၢၼ်ႈၶဝ်တႄႉၵေႃႈ ဢမ်ႇမီးၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တေမီးထႅင်ႈ မိူၼ်ၸိူင်ႉၼင်ႇ ၵွင်းမူးသၢႆးဝႃႈ ၸဵမ်ၸိူင်ႉၼႆၶႃႈၼေႃႈ။ ၵွင်းမူးသၢႆးၼႆႉ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးႁဝ်းၶႃႈၵေႃႈ မီးၾိင်ႈဢၼ်ၼႆႉၶႃႈၼေႃႈ။ ႁဵတ်းၵွင်းမူးသၢႆး လူႇတၢၼ်းႁဵတ်းၼႆၶႃႈ။ ၽွင်းၶၢဝ်းလိူၼ်ႁႃႈ ၽွင်းၶၢဝ်းပီၵဝ်ႇ သွၼ်းၼမ်ႉ တေၶၢႆႉၶဝ်ႈၸူးပီမႂ်ႇ ၸိူင်ႉၼႆၶႃႈၼေႃႈ။ မီးၾိင်ႈဢၼ်ၼႆႉမိူၼ်ၵၼ်ၼႆၶႃႈ။ ပေႃးယဝ်ႉၵေႃႈ မိူဝ်ႈႁဝ်းၶႃႈၵေႃႈ လဵၵ်ႉၵေႃႈ ယၢမ်ႈႁၼ်ယူႇၶႃႈၼေႃႈ။ မိူၼ်ၸိူင်ႉတေဢွၼ်ၵၼ်ၵႂႃႇ လူႇတၢၼ်း ၵျွင်းၼိုင်ႈယဝ်ႉၵျွင်းၼိုင်ႈ ႁဵတ်းၼႆၶႃႈ။ ၵႂႃႇၵၼ်တေႃႇ ၸဝ်ႈသြႃႇၶဝ်ၶႃႈၼေႃႈ။ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ဝဵင်းၼိုင်ႈယဝ်ႉဝဵင်းၼိုင်ႈ ဢၼ်တီႈ ၸိုဝ်ႈသဵင်လိုဝ်းလင် ၼႂ်းတူင်ႇတၢင်ႇပိုၼ်ႉတီႈႁဝ်းၶႃႈၼႆႉ တေဢွၼ်ၵၼ်ၵႂႃႇၵၼ်တေႃႇ ႁဵတ်းၸိူင်ႉၼႆၶႃႈၼေႃႈ။ ဝၢၼ်ႈတႂ်ႈဝၢၼ်ႈၼိူဝ်ၵေႃႈ ၵၼ်တေႃႇ ၸဝ်ႈသြႃႇၶဝ် ၸိူင်ႉၼႆၶႃႈ။ ၵၼ်တေႃႇ ၵူၼ်းထဝ်ႈၵူၼ်းၵႄႇ ၸိူင်ႉၼႆၶႃႈၼေႃႈ။ သွၼ်းတိၼ်သွၼ်းမိုဝ်း ၸိူင်ႉၼႆၶႃႈၼေႃႈ။ တေမီးၾိင်ႈဢၼ်ၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူၼ်ဝႃႈၵႂႃႇမိူဝ်ႈၵႆႈ ပေႃးဝႃႈပဵၼ်ဝၼ်းႁပ်ႉသၢင်းၵျၢၼ်ႇၼႆ ပီႈၼွင်ႉတႆးႁဝ်းၶႃႈတႄႉ တေဢမ်ႇပႆႇလဵၼ်ႈၼမ်ႉ တေပႆႇႁူတ်းၵၼ်ၼႆၶႃႈၼေႃႈ။ ဢၼ်တီႈႁူတ်းႁႅင်းႁႅင်းၵေႃႈ တေပဵၼ် မိူၼ်ဝႃႈယဝ်ႉၶႃႈ သၢင်းၵျၢၼ်ႇတူၵ်း ဝၼ်းၼဝ်ႈ သၢင်းၵျၢၼ်ႇၶိုၼ်ႈ ပေႃးယဝ်ႉၵေႃႈ ပေႃးဝႃႈ ဝၢႆးၼၼ်ႉဢိတ်းဢိတ်းႁေ ၵႂႃႇၵၼ်တေႃးၵၼ်ၶႃႈၼေႃႈ ၵၼ်တေႃးၵၼ် ၸိူင်ႉၼႆၵေႃႈ တေႁူတ်းၵၼ် ၸိူင်ႉၼႆၶႃႈ။ ႁႃႁူတ်းၸွမ်းႁိူၼ်းၸွမ်းယေး ၼႂ်းပွၵ်ႉၼႂ်းယွမ်ႇၶႃႈၼေႃႈ။ ၾိင်ႈမၢင်ဢၼ်ၵေႃႈ မၼ်းၵေႃႈၶႂ်ႈႁၢႆၵႂႃႇ မၢင်ဢၼ်ၵေႃႈ ယင်းတိုၵ်ႉမီးယူႇ မၢင်တီႈမၢင်တၢင်းၵေႃႈ ယင်းတိုၵ်ႉမီးမိူၼ်ၵဝ်ႇယူႇၶႃႈၼေႃႈ။ မီးၾိင်ႈၸိူင်ႉၼၼ်မိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ဝႃႈ ၵႂႃႇၵၼ်တေႃး ဝၢၼ်ႈတႂ်ႈဝၢၼ်ႈၼိူဝ် ယဝ်ႉၵေႃႈ ဝဵင်းၼႂ်းတူင်ႇတၢင်ႇ ဢၼ်ႁဝ်းၶႃႈယူႇသဝ်း ၸိူင်ႉၼႆၶႃႈၼေႃႈ။ ၵူၼ်းဝၢၼ်ႈ ဢွၼ်ၵၼ်ၶွၼ်ႈတုမ်ၵၼ် ၶီႇလူတ်ႉၶီႇၵႃးႁေၵႂႃႇ ၸိူင်ႉၼႆၶႃႈ။ လၢင်ႉၵျွင်း ၸိူင်ႉၼႆၶႃႈၼေႃႈ။ ပတ်းလၢင်ႉၵျွင်း ဢဝ်ၼမ်ႉလၢင်ႉ ၸိူင်ႉၼႆၶႃႈ။ လၢင်ႉၵျွင်းမုၼ်ၸဝ်ႈၶႃႈၼေႃႈ။ ဢဝ် ဢၼ်ၼႆႉ ယိင်းငိုၼ်းႁွမ်ၵေႃႈ လၢတ်ႈၸွမ်းၼင်ႇတူဝ်ထူပ်း မိူဝ်ႈၵေႃႈလဵၵ်ႉယၢမ်ႈႁၼ်ၶႃႈၼေႃႈ။ တေဢွၼ်ၵၼ်ၵႂႃႇ ၸဵတ်ႉၸဵတ်ႉထူထူ ၸွမ်းၵၢၼ်ႇၸွမ်းၵျွင်း ၸိူင်ႉၼႆၶႃႈ။ ဢဝ်ၼမ်ႉထွၵ်ႇႁႂ်ႈၵေႃႈ ၸဵတ်ႉၸဵတ်ႉထူထူ ပတ်းလၢင်ႉလူင်းၵႂႃႇ ပေႃးယဝ်ႉၵေႃႈ ၵၼ်တေႃးၸဝ်ႈသြႃႇၶဝ်ၶႃႈၼေႃႈ။ ယဝ်ႉၵေႃႈ သွၼ်းတိၼ်သွၼ်းမိုဝ်း ၵူၼ်းထဝ်ႈၵူၼ်းၵႄႇ ယွၼ်းၵုသူဝ်ႇ ႁႂ်ႈလႆႈတူဝ်ၸႂ်ၵတ်းယဵၼ် တေမီးၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ်ယဝ်ႉၵႂႃႇယဝ်ႉၼႆၵေႃႈ ၵူၼ်းႁိူၼ်းၼင်ႇၵၼ်ၵေႃႈ ၶိုၼ်းႁူတ်းၵၼ်ၼၼ်ႉၶႃႈၼေႃႈ။ မူၼ်ႈမူၼ်ႈသိူဝ်းသိူဝ်း မဵဝ်းၼၼ်ႉၶႃႈၼေႃႈ။ တေမီးၾိင်ႈဢၼ်ၼႆႉ ၸိူင်ႉၼၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ မၢင်ဢၼ် ပီႈၼွင်ႉမၢၼ်ႈၵေႃႈ ဢမ်ႇမီးမိူၼ်ႁဝ်းၼႆၶႃႈၼေႃႈ။ ၵေႃႈတေလႆႈႁၼ်ဝႃႈ ပႅၵ်ႇပိူင်ႈၵၼ်။ ထႅင်ႈဢၼ်ၼိုင်ႈသမ်ႉ တေပဵၼ် ၶဝ်ႈမုၼ်းၼႆၶႃႈၼေႃႈ။ ပေႃးဝႃႈပဵၼ်ပီႈၼွင်ႉတႆးတႄႉၵေႃႈ တေပဵၼ်ၶဝ်ႈမုၼ်းႁေႃႇတွင်ႇၵူၺ်ႈ ၶဝ်ႈမုၼ်းဢွၵ်း ၶဝ်ႈမုၼ်းဢွၵ်း ယဝ်ႉၵေႃႈ ၶဝ်ႈမုၼ်းလႅင်ၼၼ်ႉၶႃႈၼေႃႈ။ ၶဝ်ႈမုၼ်းႁေႃႇတွင်ႇၵူၺ်ႈၵေႃႈ တေမီးလၢႆမဵဝ်း။ ပေႃးပဵၼ်မၢၼ်ႈတႄႉၵေႃႈ တေပဵၼ်မုင်ႉလူင်းယေႇပေႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉတေပဵၼ်ဢၼ်ၵိုၵ်းၾိင်ႈပွႆးသွၼ်းၼမ်ႉၶဝ်ၼႆၶႃႈ။ လွင်ႈတၢင်းၵိၼ်တၢင်းယႅမ်ႉ ၶဝ်ႈမုၼ်းၶဝ်ႈပွင်း ဢၼ်ႁဵတ်းၸႃႇၵႃႉ ႁဵတ်းလူႇ ႁဵတ်းလဵင်ႉလူ ပီႈၼွင်ႉၶႅၵ်ႇ ၸိူဝ်းၼႆႉၵေႃႈ ပိူင်ႈၵၼ်ၼႆၶႃႈ။ တႆးလႄႈတင်းမၢၼ်ႈၼႆၶႃႈၼေႃႈ။ တႆးႁဝ်းၶႃႈသမ်ႉ တေမီးၶဝ်ႈမုၼ်းႁေႃႇတွင်ႇၵူၺ်ႈၼႆႉၵေႃႈ တေမီးထႅင်ႈၶဝ်ႈမုၼ်း သၢမ်လႅမ်ၶႃႈၼေႃႈ။ မၢင်ၸိူဝ်းၵေႃႈ တေႁဵတ်းၶႃႈ ၶဝ်ႈမုၼ်းၸိူဝ်းၼၼ်ႉၶႃႈ။ ယွၼ်ႉယုမ်ႇယမ်ဝႃႈ ပေႃးဝႃႈၵိၼ်ၶဝ်ႈမုၼ်းသၢမ်လႅမ်ၼၼ်ႉၶႃႈၼေႃႈ ယိင်းႁိုၼ်းႁွမ် ပေႃးလိုမ်းၸိုဝ်ႈဢဝ်ဝႃႈ ပိူၼ်ႈႁဵတ်းႁိုဝ်ႁွင်ႉၵေႃႈ လၢတ်ႈငၢႆႈငၢႆႈၵေႃႈ တေယွၼ်ႉဝႃႈ မၼ်းမီးသၢမ်လႅမ်လႄႈ တေႁွင်ႉၶဝ်ႈမုၼ်းသၢမ်လႅမ်ၶႃႈၼႃႇ။ ဢၼ်ၼၼ်ႉၼႆ တႆးႁဝ်းၶႃႈ ယုမ်ႇယမ်ဝႃႈ မၼ်း ပေႃးဝႃႈၵိၼ်ဢၼ်ၼၼ်ႉၼႆ တေႁဵတ်းႁႂ်ႈလုၵ်ႈဢွၼ်ႇႁဝ်းၶႃႈ ၵူၼ်းၼုမ်ႇၵူၼ်းႁၢင်ႈႁဝ်းၶႃႈၼႆႉ ႁဵၼ်းလိၵ်ႈလၢႆးၵတ်ႉၶႅၼ်ႇ ပိင်ႇၺႃႇလႅတ်းၽၢႆၼႆၶႃႈဝႃႈၼေႃႈ။ ယွၼ်ႉၼၼ်လႄႈ တေဢွၼ်ၵၼ်ႁဵတ်းၵိၼ်ၶဝ်ႈမုၼ်း တီႈဢၼ်ႁေႃႇသၢမ်လႅမ်ၼၼ်ႉ ၶဝ်ႈမုၼ်းလႅမ်ၼၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ပဵၼ်တီႈဝႃႈ တၢင်းၵိၼ်တၢင်းယႅမ်ႉၵေႃႈ ပိူင်ႈၵၼ် မိူၼ်ၵၼ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ တေဢမ်ႇမိူၼ်ၵၼ်ၼႆၶႃႈဢေႃႈ။ ယဝ်ႉၵေႃႈ ၶေႃႈၵႂၢမ်းၸႂ်ႉမၼ်းၵေႃႈ တေပႅၵ်ႇပိူင်ႈၵၼ်ၼႆၶႃႈၼႃႇ။ ပေႃးပဵၼ်မၢၼ်ႈတႄႉၵေႃႈ တၸႅၼ်ႇၼႆၶႃႈၼေႃႈ တိၼ်ၸႅၼ်ႇ တၸႅၼ်ႇ။ ပေႃးပဵၼ်တႆးၵေႃႈ တေဝႃႈ သၢင်းၵျၢၼ်ႇ သၢင်ႇၶၢၼ်ႇ ၵမ်ႈၼမ်တႄႉၵေႃႈ ႁွင်ႉသၢင်းၵျၢၼ်ႇၼၼ်ႉၶႃႈၼေႃႈ သၢင်းၵျၢၼ်ႇ ပွႆးသွၼ်းၼမ်ႉ ၸိူင်ႉၼႆၶႃႈၼေႃႈ တေႁွင်ႉဝႃႈၸိူင်ႉၼၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ႁဵတ်းယႂ်ႇႁဵတ်းလူင်ၵေႃႈ တေပဵၼ်တၢင်းသိပ်းသွင်ပၼ်းၼႃး မိူၼ်ႁဝ်းၶႃႈဝႃႈ မိူင်းၶွၼ် ၸိူဝ်းၼႆႉၼႆၶႃႈ တေႁဵတ်းယႂ်ႇႁဵတ်းလူင် ယဝ်ႉၵေႃႈ ၼုင်ႈၶူဝ်းတႆး ႁၢင်ႈလီႁၢင်ႈငၢမ်းသေ လဵၼ်ႈၼမ်ႉ မၼ်းတူၺ်းႁၢင်ႈလီတႃၶႃႈ မိူၼ်ၸိူင်ႉယိၼ်ႇယိၼ်ႇငႄႈငႄႈသေ ယဝ်ႉၵေႃႈ လဵၼ်ႈမူၼ်ႈမူၼ်ႈသိူဝ်းသိူဝ်းၶႃႈၼေႃႈ ဢမ်ႇတဵၵ်းႁၢတ်ႇသႂ်ႇၵၼ် ႁမ်ႉဝႃႈ လူမ်ႉထူလူမ်ႉထႃႈ ၸိူဝ်းၼၼ်ႉ ဢမ်ႇႁဵတ်းၶႃႈၼေႃႈ။ ပေႃးတူၺ်းၵေႃႈ မၼ်းႁၢင်ႈလီတႃ ယွၼ်ႉၼၼ်လႄႈ ၽႂ်လႂ်ၵေႃႈ ၶႂ်ႈၵႂႃႇႁွတ်ႈထိုင်ၼႆၶႃႈဢေႃႈ။ လိူဝ်သေ ပီႈၼွင်ႉတႆး ၼႂ်းမိူင်းမၢၼ်ႈ ၼႂ်းမိူင်းၶႄႇ ပီႈၼွင်ႉမၢၼ်ႈ ပီႈၼွင်ႉထႆးယဝ်ႉ မိူၼ်ၸိူင်ႉၼင်ႇ မိူင်းလၢဝ်း ၶမ်ႇပူဝ်းတီးယႃး ၸိူဝ်းၼႆႉၵေႃႈ မီးၾိင်ႈႁဵတ်းယူႇမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ယွၼ်ႉမၼ်းမႃးႁိုင်လႄႈ မၢင်မိူင်းၵေႃႈ ဢဝ်ၾိင်ႈမၼ်း ၶႂ်ႈႁၢႆၵႂႃႇပႅတ်ႈ ပိူၼ်ႈၵေႃႈ ဢမ်ႇသိုပ်ႇႁဵတ်းယဝ်ႉ ၸိူင်ႉၼႆၶႃႈ။ ဢၼ်ၶိုၼ်းၸိုဝ်ႈလိုဝ်းလင်မႃး ဝၢႆးလင်ၼႆႉတႄႉၵေႃႈ တေပဵၼ်မိူင်းထႆးၼၼ်ႉၶႃႈၼႃႇၼေႃႈ။ ၾၢႆႇၼိုင်ႈၵေႃႈ ဝၢႆးႁေ တၢင်းပဵၼ်ၶူဝ်ႇဝိတ်ႉ 19 ယွမ်းၵႂႃႇၼႆႉၼႆ မိူင်းထႆးၵေႃႈ ၶတ်းၸႂ် တႃႇတေၸၼ်ၸႂ် ၵူၼ်းၼွၵ်ႈမိူင်း မႃးဢႅဝ်ႇလႄႇၼႂ်းမိူင်း ႁႂ်ႈပေႃးလႆႈငိုၼ်းၶဝ်ႈၼႆ ပွႆးသွၼ်းၼမ်ႉ ၵူႈပီပီ ၶဝ်ၵေႃႈ ၸတ်းယႂ်ႇၸတ်းလူင်ၶႃႈၼေႃႈ။ တီႈလဵၼ်ႈၼမ်ႉၵေႃႈ မီးယူႇလၢႆလၢႆတီႈ ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ႁႂ်ႈပေႃးၼုင်ႈၶူဝ်းၾိင်ႈထုင်းႁေ ၸိူင်ႉၼၼ် ႁႂ်ႈလဵၼ်ႈၵႃႈပၼ်ႇၵွင်ႈႁႃႉသင်သိင်ႇၼႆတႄႉၵေႃႈ မၼ်းတေဢမ်ႇမိူၼ်တင်းမိူင်းၶွၼ်ၶႃႈၼေႃႈ။ မၼ်းၵေႃႈ လီၵျေႃႇယူႇ ႁင်းၽႂ်ႁင်းမၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ မၼ်းတေဢမ်ႇမိူၼ်ၵၼ် ပိူင်ႈၵၼ်ဢိတ်းဢိတ်းၼၼ်ႉၶႃႈၼေႃႈ။ ၾိင်ႈထုင်းတီႈဢၼ်ႁဝ်းၶႃႈႁဵတ်း ၼႂ်းၶၢဝ်းတၢင်းသွၼ်းၼမ်ႉ 3-4 ဝၼ်း ၸိူဝ်းၼႆႉၼႆၶႃႈ။ မၢင်တီႈၵေႃႈႁဵတ်း 10 ဝၼ်း မၢင်တီႈၵေႃႈႁဵတ်းပဵၼ် 1 လိူၼ်ၶႃႈၼႃႇ။ ပိူၼ်ႈပေႃးယဝ်ႉၵႂႃႇႁိုင်ယဝ်ႉ မၢင်တီႈယင်းပႆႇယဝ်ႉၵေႃႈမီး ၸိူင်ႉၼႆၶႃႈၼေႃႈ။ မၢင်တီႈၵေႃႈၸဵဝ်းလဵၼ်ႈၼမ်ႉ မၢင်တီႈၵေႃႈၼၢတ်ႈလဵၼ်ႈၼမ်ႉၼႆၶႃႈ။ ၾိင်ႈမၼ်းတႄႉၵေႃႈ ပိူင်ႈၵၼ်ဢိတ်းဢွတ်းၼႆၶႃႈၼေႃႈ။ တေႃႈၼင်ႇပီႈၼွင်ႉတႆးႁဝ်းၶႃႈ ပွတ်းႁွင်ႇပွတ်းၸၢၼ်း ပွတ်းဢွၵ်ႇ ၸိူဝ်းၼႆႉၵေႃႈ ယင်းပိူင်ႈၵၼ်ဢိတ်းဢိတ်းဢွတ်းဢွတ်းယူႇၼႆၶႃႈၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လႆႈပၢႆးဝူၼ်ႉဢၼ်ၼႆႉသေၵေႃႈ ဢွၵ်ႇမႃးဢုပ်ႇၶႆႈၼႄၵၼ်ၶႃႈၼေႃႈ။ မၢင်ၽဝ်ႇမၢင်ၵေႃႉၵေႃႈတေဢမ်ႇႁူႉ မၢင်ၵေႃႉၵေႃႈတေႁူႉ ၸိူင်ႉဝႃႈၼၼ်ၶႃႈၼႃႇၼေႃႈ။ မိူဝ်ႈတီႈပီႈၼွင်ႉတႆးႁဝ်းၶႃႈ ၸိူဝ်းႁွတ်ႈတႃႈၵုင်ႈ ဢွၼ်ၵၼ်ႁဵတ်းဝႃႈ သျၢၼ်းတၸႅၼ်ႇၼႆ မၢင်ၸိူဝ်းၵေႃႈဝႃႈ မီးယူႇႁႃႉ ၸိူဝ်းၼႆႉၶႃႈၼေႃႈ။ ဢမ်ႇယၢမ်ႈငိၼ်းဝႃႈ သျၢၼ်းတၸႅၼ်ႇ ဢမ်ႇယၢမ်ႈငိၼ်းဝႃႈ မီးသင်သိင်ႇၸိူဝ်းၼႆႉ။ မၢင်ၵေႃႉၵေႃႈဝႃႈ ပဵၼ်ၶွင်ႁဝ်း ဢမ်ႇၸႂ်ႈၶွင်သူ ၸိူဝ်းၼႆႉၶႃႈၼေႃႈ။ ၸိူင်ႉၼၼ်ၶႃႈဢေႃႈ။ ၵေႃႈပဵၼ်ၾိင်ႈၽႂ် ဢၼ်လႂ်မႃးတီႈလႂ် ၸဝ်ႈလႂ်သေၽႂ်ၵေႃႈယဝ်ႉ ၵူၺ်းၵႃႈႁဝ်းၶႃႈၵေႃႈ မီးတီႈပွင်ႇၵႂၢမ်းမၢႆဢၼ်လဵဝ်ၵၼ်ၶႃႈၼေႃႈ။ လုၵ်ႉတီႈပီၵဝ်ႇ ၶၢႆႉၶဝ်ႈၸူးပီမႂ်ႇ ယဝ်ႉၵေႃႈ မႂ်ႇၼႆလႄႈ ႁႂ်ႈလႆႈလဵၼ်ႈၼမ်ႉ ၵတ်းၵတ်းယဵၼ်ယဵၼ် ႁႂ်ႈလႆႈမီးသုၼ်ႇမီးလၢပ်ႈ ယူႇလီၵိၼ်ဝၢၼ် ၸိူဝ်းၼႆႉၶႃႈၼေႃႈ။ မၼ်းၵေႃႈယင်းဢၢၼ်းမိူၼ်ၵၼ်ၵူၺ်းၼင်ႇၵဝ်ႇ။ ယွၼ်ႉၼၼ်လႄႈ ၵေႃႈ တေဝႃႈႁိုဝ် ဢမ်ႇၶႂ်ႈႁႂ်ႈထဵင်ၵၼ်ၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးယူႇ ႁင်းၽႂ်ႁင်းမၼ်း။ လိူဝ်သေဝႃႈ မၢင်ၶိူဝ်းၵေႃႈ မၼ်းတေၸဝ်ႉ မၢင်ၶိူဝ်းၵေႃႈ တိုၵ်ႉမႃးႁဵတ်းတူၵ်းလိုၼ်း ၸိူင်ႉၼၼ်ၵူၺ်းၶႃႈၼေႃႈ။ တီႈတႄႉမၼ်းတႄႉ ဢၼ်ၸဝ်ႈတႄႉတႄႉမၼ်းတႄႉ မၼ်းၵေႃႈဢမ်ႇၸႂ်ႈၼႂ်းမိူင်းႁဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ မႃးၽၢၵ်ႇတွၼ်ႈထိုင် ပိုၼ်ႉႁူႉပၢႆးႁၼ်ဢိတ်းဢွတ်းၼႆၶႃႈဢေႃႈ။ မၢင်ၽဝ်ႇၵေႃႈ တေပဵၼ်ပိုၼ်ႉႁူႉၵဝ်ႇၵဝ်ႇၵူၺ်းၼႆသေတႃႉ တွၼ်ႈတႃႇမၢင်ၵေႃႉၵေႃႈ တေပဵၼ်ပိုၼ်ႉႁူႉမႂ်ႇမႂ်ႇ ယူႇမိူၼ်ၵၼ်ၼႆၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵေႃႈဢဝ်မႃးမွၵ်ႇလၢတ်ႈၼႄၵၼ် ၵူႈၵေႃႉၵူႈၵူၼ်း ႁႂ်ႈလႆႈႁူႉၵႂႃႇၸွမ်းၵၼ်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ပွႆးသွၼ်းၼမ်ႉပီၼႆႉၵေႃႈ ယွၼ်းႁႂ်ႈၵူႈၵေႃႉ လႆႈၵျေႃႇမူၼ်ႈသိူဝ်း လွတ်ႈၽေး ၵူႈၵေႃႉၵူႈၵူၼ်းၼႆၶႃႈ။ ဢမ်ႇဝႃႈၼႂ်းမိူင်းၼွၵ်ႈမိူင်း ၸိူဝ်းလႆႈလႄႇလႄႈသင် လႆႈလႄႇလႄႈသင်ၶႃႈၼေႃႈ။ ၸူဝ်ႈမီးၶၢဝ်းယၢမ်းၼႆႉ ၸႂ်ႉႁႂ်ႈမီးၵႃႈၶၼ် မူၼ်ႈသိူဝ်းၸွမ်း ပၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇ ပၼ်ၶၢဝ်းယၢမ်းၸွမ်းၵူၼ်းၼႂ်းမုင်ႉႁေႃႁိူၼ်းၽွင်ႈၼႆၶႃႈၼေႃႈ။ ႁဵတ်းၵၢၼ်ယူႇတင်းပီတင်းလိူၼ် ၵၢၼ်ငၢၼ်းၼၼ်ႉ မၼ်းၵေႃႈ ဢမ်ႇမီးမိူဝ်ႈယဝ်ႉလႄႈသေပွၵ်ႈၼႆၶႃႈၼႃႇ။ ထိုင်ၶၢဝ်းလူဝ်ႇလိုဝ်ႈႁိူဝ်ႉၵေႃႈ ယႃႇပေလိုမ်းလိုဝ်ႈႁိူဝ်ႉလိုဝ်ႈၸႂ်ၼႆၶႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ ယိၼ်းၸူမ်းၶႃႈၼေႃႈ ပဵၼ်ၶၢဝ်းသွၼ်းၼမ်ႉၼႆသေတႃႉ ဝူၼ်ႉဝႃႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ လႅပ်ႈတေဢမ်ႇလႄႇၼႆလႄႈ ယိင်းငိုၼ်းႁွမ်ၵေႃႈ ဢွၵ်ႇလၢႆးၵၢၼ် ပဵၼ်သဵင်ဢတ်းဝႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈမႃးထွမ်ႇငိၼ်းၺႃးၼႆၵေႃႈ ယိၼ်းၸူမ်းၶႃႈဢေႃႈ။ မီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈမူၼ်ႉမႄး ၶႂ်ႈပၼ်တၢင်းႁၼ်ထိုင် တီႈၽိတ်းတီႈပိူင်ႈ ဢၼ်လႆႈလၢတ်ႈၵႂႃႇပႃးၼႆ ၸီႉၸမ်ႈမႃးလႆႈ မူၼ်ႉမႄးမႃးလႆႈ ၽိူမ်ႉထႅမ်ၶေႃႈမုၼ်းမႃး ဢုပ်ႇလၢတ်ႈမႃးၸွမ်းလႆႈ တီႈၼႂ်းၶွမ်းမႅၼ်ႉႁဝ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ် ပုၼ်ႈတႃႇတေမႃးႁပ်ႉထွမ်ႇ ၼႂ်းဝၼ်းမိူဝ်ႈၼႆႉၶႃႈ။ ႁူပ်ႉထူပ်းၵၼ်ထႅင်ႈမိူဝ်ႈၽုၵ်ႈၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။